မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ တွၼ်ႈထီႉ 1 ၶႃႈ လူမ်းလႅင်ႉလူင် ၽတ်ႉၶဝ်ႈထိုင်တီႈ ႁဵတ်းႁႂ်ႈၼႃႈၾႃႉၼႃႈမိူင်းၼႆႉ သမ်ႉပေႃးပဵၼ်သီလႅင်လူင်ၵႂႃႇ ႁဵတ်းၼႆၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပိူၼ်ႈႁူပ်ႉထူပ်းႁၼ်ၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ႁႅင်းၼႆၶႃႈၼေႃႈ ဝႃႈမိူင်းၵူၼ်းလူင်ၼႆႉ ပဵၼ်သင်ၵႂႃႇယဝ်ႉလႃႇၼႆၼႆၼေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽႅၼ်ႇလိၼ်ဝႆ တီႈၼႂ်းမိူင်းဢိၼ်ႇတူဝ်ႇၼီးသျႃး မီးၵူၼ်းလူႉသဵင်ႈသၢႆၸႂ်လႄႈ ႁိူၼ်းယေးလႆႈလူႉၵွႆပႃးၸွမ်း။ လိူဝ်သေၼၼ်ႉၵေႃႈ မီးၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ လူမ်းလႅင်ႉလူင် ၾူၼ်သၢႆးၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၵုၼ်ၶရိတ်ႉၼႆၶႃႈ တေလႆႈဝႃႈပဵၼ်ၵုၼ်တီႈဢၼ်ၵူၼ်းဢႅဝ်ႇလႄႇၼမ်တႄႉတႄႉ တီႈၼိုင်ႈ တီႈမိူင်းၵရိတ်ႉၼႆၶႃႈၼေႃႈ။ ၼႃႈၾႃႉၼႃႈမိူင်းၼႆႉၵေႃႈ သမ်ႉပေႃးပဵၼ်သီလႅင်လူင်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၾူၼ်ပၢင်ႇလၢႆႇသၢႆး သႃႇႁႃႇရႃႇၼႆၶႃႈဢေႃႈ။ တေလႆႈဝႃႈ လူမ်းလူင်ၼႆႉ မၼ်းၽတ်ႉဢဝ်ၾူၼ်သၢႆးလႄႈၸိူဝ်းၼႆႉ ပိဝ်ၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ် ထိုင်တီႈႁဵတ်းႁႂ်ႈ သီမၼ်းၼႆႉၵေႃႈ ပဵၼ်ပႆလႅၵ်ႈလၢႆႈၵႂႃႇ ပဵၼ်သီလိူင်မၢၵ်ႇၸွၵ်း သီလႅင်ဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးတၼ်းဝႃႈပဵၼ်လၢဝ်ဢင်းၵၢၼ်းယဝ်ႉ ႁဵတ်းၼႆၼေႃႈ။ ၾူၼ်ဢၼ်ၼႆႉၶႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇ ပၢႆးယူႇလီတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၼႆၶႃႈၼေႃႈ။ မၼ်းၵေႃႈႁဵတ်းႁႂ်ႈၵူၼ်းမိူင်းၶဝ်ၼႆႉၵေႃႈ ဢွၼ်ၵၼ်ၸႂ်ဢမ်ႇလီၸွမ်းၸိူင်ႉၼႆၶႃႈၼေႃႈ။ သၢႆးဢၼ်ၼႆႉတႄႉၵေႃႈၼႆ မၼ်းထုၵ်ႇၽတ်ႉဢဝ်လုၵ်ႉမႃးတီႈပၢင်ႇလၢႆႇသၢႆး တီႈၼႂ်းလီႇပီးယႃးလႄႈတင်း ဢီးၵျိပ်ႉၼႆၶႃႈဢေႃႈ။ တၢင်းႁႅင်းၶွင်လူမ်းၼႆႉ မၼ်းႁႅင်းၼႃႇဢလႃးၼၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈပုၼ်ႉသမ်ႉ မၼ်းမီးလူမ်းလႅင်ႉလူင် ဢိူဝ်ႇမီႇၼီႇယႃႇ ၸိူင်ႉၼႆၶႃႈဢေႃႈ။ ၵေႃႈၽတ်ႉၶဝ်ႈၵေႃႈထိုင်တီႈၾင်ႇႁၢင်ႈၼႆႉ သမ်ႉပေႃးပဵၼ်ၸိူင်ႉၼႆယဝ်ႉၼႆၼေႃႈ။ ႁၼ်ၶႅပ်းႁၢင်ႈဢၼ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၵတ်းၵေႃႈၵတ်းၼႃႇ ပေႃးဝႃႈမႆႈၵေႃႈမႆႈၼႃႇ ပေႃးဝႃႈၾူၼ်လူမ်းလူင်ၼႆၵေႃႈ ၾူၼ်လူမ်းလူင်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၽႃႇဝသိင်ႇဝႅတ်ႉလွမ်ႉ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈယဝ်ႉ ၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၽေးၽႅၼ်ႇလိၼ်ဝႆ။ မိူဝ်ႈဝႃးၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တီႈမိူင်းဢိၼ်ႇတူဝ်ႇၼီးသျႃး တၢင်းႁႅင်းမၼ်းၼႆႉ 7.6 မႅၵ်ႉၼီႇၸုတ်ႉၶႃႈ။ ၽႅၼ်ႇလိၼ်ၼႆႉတႄႉၵေႃႈ မၼ်းဝႆၼႂ်းၼႃႈၼမ်ႉႁိမ်းၵၼ် မီးႁိမ်းၸမ် ဝဵင်းပီႇတုင်း ၸႄႈတွၼ်ႈသူႇရႃႇဝေႇသီႇၼိူဝ် မိူဝ်ႈၵၢင်ၸဝ်ႉ ဝၼ်းထီႉ 2 လိူၼ်ထူၼ်ႈ 4 တီႈပူၼ်ႉမႃး ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉၶႃႈ။ ပေႃးယဝ်ႉၵေႃႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉ ႁိူၼ်းယေးလႄႈ ၸိူဝ်းၼႆႉၵေႃႈ လႆႈလူႉၵွႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိၼေႃႈ။ ပဵၼ်သမ်ႉဝႃႈ ၽႅၼ်ႇလိၼ်ၼႆႉ မၼ်းဝႆယဝ်ႉၵႂႃႇယဝ်ႉဝႃႈၼႆသေတႃႉၵေႃႈ ႁႂ်ႈလႆႈဢွၼ်ၵၼ်သတိသေၵေႃႈ ငိူင်ႉလွင်ႈၵႂႃႇယူႇႁိမ်းၸမ်ၾင်ႇပၢင်ႇလၢႆႇဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတွၼ်ႈၼိုင်ႈၼေႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတီႈမိူင်းတႆးဢိတ်းၼိုင်ႈၶႃႈ။ ပဵၼ်လွင်ႈတူင်ႉၼိုင် ၾၢႆႇပၢႆးပိင်ႇၺႃႇ ႁွင်ႈၵၢၼ်ပၢႆးပိင်ႇၺႃႇငဝ်ႈငုၼ်း SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၵျေႃႈပိုတ်ႇၽုၺ်ႇပၢင်ၽိုၵ်းၽွၼ်ႉမေႃသွၼ် ႁွင်ႈၵၢၼ်ပၢႆးပိင်ႇၺႃႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၵျေႃႈပိုတ်ႇၽုၺ်ႇပၢင်ၽိုၵ်းၽွၼ်ႉပဵၼ်မေႃသွၼ် ဢွင်ႈတီႈလုမ်းႁွင်ႈၵၢၼ်ပၢႆးပိင်ႇၺႃႇငဝ်ႈငုၼ်း ၼႂ်းၸႄႈဝဵင်းဝၢၼ်ႈႁႆးၼႆဢေႃႈ။ မိူဝ်ႈဝၼ်းထီႉ 1 ၶိင်ႇၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉ ႁွင်ႈၵၢၼ်ပၢႆးပိင်ႇၺႃႇ SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၵျေႃႈပိုတ်ႇၽုၺ်ႇပၢင်ၽိုၵ်းၽွၼ်ႉပဵၼ်မေႃသွၼ် ဢွင်ႈတီႈလုမ်းပၢႆးပိင်ႇၺႃႇငဝ်ႈငုၼ်း ၼႂ်းၸႄႈဝဵင်းဝၢၼ်ႈႁႆးသေၵေႃႈ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၵေႃႇမတီႇၾၢႆႇပၢႆးပိင်ႇၺႃႇငဝ်ႈငုၼ်း လုၵ်ႈႁဵၼ်း ၸုမ်းပွင်ၵၢၼ်ႁွင်ႈၵၢၼ်ပၢႆးပိင်ႇၺႃႇလႄႈ ၸုမ်းထၢႆႇႁၢင်ႈမၢႆတွင်း တင်းသဵင်ႈ ၶိုၼ်ႈႁွတ်ႈ 46 ၵေႃႉၶႃႈ။ တီႈၼႂ်းပၢင်ၵျေႃႈၼၼ်ႉ တၢင်တူဝ်ၵေႃႇမတီႇဢုပ်ႉပိူင်ႇငဝ်ႈငုၼ်းသေ ၸဝ်ႈသိုၵ်းၾူၼ်ၸဵင် မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇၽုၺ်ႇပၢင်ၵျေႃႈလႄႈ သပ်းလႅင်းပၼ်ပိုၼ်ႉႁူႉ ၵဵဝ်ႇၵပ်းလူၺ်ႈလၢႆးပွင်သွၼ် ၽွၼ်းလီပၢႆးပိင်ႇၺႃႇ ၵႃႈၶၼ်ပၢႆးပိင်ႇၺႃႇလႄႈ ပၼ်ႁႅင်းၸႂ် ၸုမ်းမေႃသွၼ်ၸိူဝ်းဢၼ်မႃးလဵပ်ႈႁဵၼ်းၽိုၵ်းၽွၼ်ႉပဵၼ်မေႃသွၼ်ၸဵမ်ၸိူဝ်းၼၼ်ႉၼႆဢေႃႈ။ ဝၢႆးသေၼၼ်ႉ ၽူႈၵွၼ်းႁွင်ႈၵၢၼ်ပၢႆးပိင်ႇၺႃႇငဝ်ႈငုၼ်း ၸဝ်ႈႁၢၼ်သီႇႁႃႉ မွၵ်ႇလၢတ်ႈၶေႃႈၵႂၢမ်း လူပ်ႉလင်သပ်းလႅင်းၼႄ လွင်ႈပၵ်းပိူင်ၶၢဝ်းတၢင်းပၢင်သွၼ်လႄႈ တိုၵ်းသူၼ်းထိုင်ၽူႈလဵပ်ႈႁဵၼ်း ႁႂ်ႈလႆႈဢွၼ်ၵၼ်သႂ်ႇၸႂ်ၶတ်းၸႂ်လဵပ်ႈႁဵၼ်းၵႂႃႇ သိုဝ်ႈၽႂ်သိုဝ်ႈမၼ်းသေ ထိုင်မႃးၶၢဝ်းယၢမ်းၵၢင်ၼႂ် 9 မူင်း 13 မိၼိတ်ႉၼၼ်ႉ ယူႇတီႈၽူႈၶပ်းပၢင်ပိုၼ်ၽၢဝ်ႇပၢင်ၵျေႃႈ ဢွင်ႇမၢၼ်ယဝ်ႉတူဝ်ႈၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈႁၼ် သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ် ဢွၵ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်ဝႆႉၼင်ႇၵဝ်ႇၶႃႈၼေႃႈ။ မိူဝ်ႈလဵဝ် ဢၼ်တူႉဢၼ်ပွမ်ၼႆႉၵေႃႈ မၼ်းလိူင်ႇၼမ်ႁႅင်းမႃးၼေႃႈ။ တီႈမိူင်းထႆးၶႃႈ မီးမႃးၵူၼ်းႁဵတ်းၶၢႆၶိူင်ႈတႅၵ်ႈႁႅင်းလိူတ်ႈ ဢၼ်ပွမ် မိၵ်ႈမၢႆ မီးၸိုဝ်ႈသဵင်လႄႈ ၸဝ်ႈၼႃႈတီႈၶဝ် ပၼ်ၾၢင်ႉသတိ ၸၢင်ႈပဵၼ်ၽေးတေႃႇသၢႆၸႂ်။ ၽူႈၵွၼ်းပလိႁၢၼ်ၾၢႆႇၽဵဝ်ႈလၢင်ႉ လွင်ႈၽိတ်းမၢႆမီႈ ပၢႆးမၢၵ်ႈမီးၼေႃႈ ၵေႃႈလႆႈလၢတ်ႈတီႈပၢင်သပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 31 ၼၼ်ႉဝႃႈ ၸဝ်ႈၶွင်ၶွမ်ႇပၼီႇႁဵတ်းဢွၵ်ႇၶိူင်ႈတႅၵ်ႈႁႅင်းလိူတ်ႈဢၼ်ၼႆႉၼေႃႈ ၵေႃႈတိုင်ႇလၢတ်ႈမႃးဝႃႈ ၶိူင်ႈၸၢၵ်ႈတႅၵ်ႈႁႅင်းလိူတ်ႈဢၼ်ပွမ်ပဵၼ်မိၵ်ႈမၢႆၶဝ်ၼၼ်ႉ လႆႈႁၼ်ၶၢႆၼိူဝ်သိုဝ်ႇဢွၼ်ႊလၢႆႊ ၽႄႈၸွတ်ႇလူင်ဝႆႉ ၶၢႆၵႃႈၶၼ်ထုၵ်ႇၶႃႈ ႁဵတ်းႁႂ်ႈတုမ်ႉတိူဝ်ႉၸိုဝ်ႈသဵင်လႄႈ ပၢႆးမၢၵ်ႈမီးၶဝ်ၼႆလႄႈ ၸင်ႇလႆႈၸွပ်ႇၸၢမ်းလမ်းၸွမ်းတူၺ်း။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 30 ၼၼ်ႉ ပႃးတင်းၸဝ်ႈၶွင်ၶွမ်ႇပၼီႇ ပလိႁၢၼ်ငဝ်ႈၸိုင်ႈ ၾၢႆႇၽွင်းငမ်းလႄႈ ပလိႁၢၼ်ၼႂ်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်း တီႈၵူဝ်ႇတွင်ႇ ႁူင်းသိမ်းၶူဝ်းၶွင်ၶူဝ်းၵူၼ်ႇလင်ၼိုင်ႈ ဢၼ်မီးၼႂ်းပွၵ်ႉဝၢၼ်ႈၵဝ်ႇ ဝဵင်းသမုတ်ႉသႃၶွၼ်း ၸႄႈတွၼ်ႈသမုတ်ႉသႃၶွၼ်း ၸင်ႇသမ်ႉလႆႈထူပ်းႁၼ်ၶိူင်ႈတႅၵ်ႈႁႅင်းလိူတ်ႈ ဢၼ်တူႉဢၼ်ပွမ်မၼ်းၼႆႉ 1,120 ၶိူင်ႈ မီးၵႃႈၶၼ်တၢၼ်ႇငိုၼ်း 2,240,000 ဝၢတ်ႇၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ လႆႈတီႉၺွပ်းဝႆႉ ၼၢင်းယိင်းထႆး ၸိုဝ်ႈႁွင်ႉဝႃႈ ၼၢင်းသၢဝ်ထဝီၼၢၼ်ႇ မၼ်းၼၢင်းၵေႃႈယွမ်းႁပ်ႉတၢင်းၽိတ်းၵူႈၶေႃႈၶေႃႈၼႆဢေႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ ပေႃးဝႃႈတေသိုဝ်ႉၶိူင်ႈတႅၵ်ႈႁႅင်းလိူတ်ႈ ပေႃးဝႃႈၼႆၸိုင် ယႃႇပေၵွမ်ႉတူၺ်းဝႃႈ ၵႃႈၶၼ်မၼ်းထုၵ်ႇလီဢၼ်လဵဝ်ၵူၺ်း။ ပေႃးဝႃႈၺႃးၶိူင်ႈပွမ် ပေႃးဝႃႈၼႆၸိုင်ၼႆ မၢႆႁႅင်းလိူတ်ႈၼၼ်ႉ မၼ်းဢမ်ႇဢွၵ်ႇမႃး မၢႆႁႅင်းလိူတ်ႈၼၼ်ႉ မၼ်းတေဢွၵ်ႇမႃးၽိတ်းၽိတ်းၽူၼ်ၽူၼ် ၽိတ်းၽိတ်းထုၵ်ႇထုၵ်ႇ ဢမ်ႇၼႄႉဢမ်ႇၼွၼ်း ဢမ်ႇႁပ်ႉႁွင်းၶႃႈ။ ပေႃးဝႃႈတႅၵ်ႈႁႅင်းလိူတ်ႈၽိတ်း ပေႃးဝႃႈၼႆၸိုင် ၸၢင်ႈပဵၼ် သဵၼ်ႈဢဵၼ်လိူတ်ႈၶၢတ်ႇ သဵၼ်ႈလိူတ်ႈႁူဝ်ၸႂ်ၶၢတ်ႇလႄႈ ၸၢင်ႈတုမ်ႉတိူဝ်ႉပႃးသၢႆၸႂ်လူးၵွၼ်ႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ၵေႃႈႁႂ်ႈလႆႈသတိၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈသူင်သိုဝ်ႉၵၼ်တၢင်းဢွၼ်ႊလၢႆႊၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ၵႃႈၶၼ်မၼ်းၵေႃႈသၢင်ႇထုၵ်ႇသေ ၵေႃႈသမ်ႉမီးလွင်ႈငၢႆႈလူမ်ၶႃႈၼေႃႈ။ ပေႃးဝႃႈသင်ႇသိုဝ်ႉယဝ်ႉၼႆၵေႃႈ ဢလူဝ်း ၶူဝ်းၶွင်ၼႆႉ မႃးထိုင်တီႈၼႃႈႁိူၼ်းႁႂ်ႈၼႆၼေႃႈ လူဝ်ႇၸၢႆႇငိုၼ်းၼင်ႇၼႆၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၺႃးဢၼ်တူႉဢၼ်ပွမ်မၼ်းၼႆၵေႃႈ မၼ်းႁဵတ်းႁႂ်ႈႁဝ်းၶႃႈသဵင်ႈငိုၼ်းၵူၺ်းဢမ်ႇၵႃးၶႃႈၼေႃႈ တိူဝ်ႉၶိုၵ်ႉပႃး ပႃးယူႇလီႁဝ်းၶႃႈ ပႃးထႅင်ႈလူးၵွၼ်ႇၼႆၶႃႈၼႃႇ။ ယွၼ်ႉၼၼ်လႄႈ ႁႂ်ႈလႆႈသတိၵၼ်ယႂ်ႇၼမ်သေၵမ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။